ႁႃး လူမ်းမဵဝ်းၵေႃႈ ဢမ်ႇၸႂ်ႈၼႆ မႃးၸူႉဢုပ်ႇၽူင်ႉၸွမ်းတၢင်းၼႆႉ မဵဝ်းၵေႃႈဢမ်ႇၸႂ်ႈ မႂ်းလႃႈၵေႃႈ လူမ်းၵေႃႈလႆႈပၢမ်းၺႃးမႃးထႅင်ႈၵမ်းၵမ်း။ ဢႃးလူဝ်း ဢၢႆႈၼႆႉ မဵဝ်းၵေႃႈဢမ်ႇၸႂ်ႈၼႆ တီႈပိူၼ်ႈၵႂႃႇပိူၼ်ႈမႃးၼႆႉ မႃးၸူႉဢုပ်ႇၽူင်ႉၸွမ်းတၢင်းၼႆႉ။ လမ်းမႃးလႄႈ ဢၢႆႈမိူင်းၵျႃႉၵေႃႈ ဢၢႆႈသၢမ်ဢၢႆႈၼႆႉၵေႃႈ ၵႂၢင်ႈလမ်းမႃးလူး ၵႂၢင်ႈလမ်းယိုဝ်းလူး ဢၢႆႈၼႆႉ လၢႆးႁဵၼ်းၵၼ်ၵႄႈၼႆႉမႃး။ ဢႃးလူဝ်း ၵဝ်ၵႄႈလႅၼ်ႈဝႆးၵႄႈလႃႈ။ ဢမ်ႇတၼ်းႁၼ်ၵူၼ်းမႃးႁေ ဢၢႆႈၵလႃးသမ်ႉလၵ်ႉၶီႇၵႃးမၼ်းသေ ၽွင်ႉဢွၵ်ႇၵႂႃႇပႅတ်ႈယဝ်ႉ။ ဢႃးလူဝ်း ဢၢႆႈၼႆႉ ၵဝ်ၵႄႈမၼ်းမႃးၼႆၵေႃႈ တၼ်းႁၢႆၵႂႃႇယဝ်ႉၼႆ။ ၵဝ်ၵႄႈမႃး ဢမ်ႇတၼ်းႁၼ်ၵူၼ်းယဝ်ႉလႃႈ။ ဢမ်ႇၼၼ်ၵႂႃႇယဝ်ႉၼႆ။ ၵဝ်ဢိူၺ်း ၼၼ်ႉယဝ်ႉဢိူၺ်း။ ဢၼ်ၼႆႉ မၼ်းၵႂၢင်ႈလႄႈ မႃးပႅပ်ႉတႂ်ႈၼႆႉယဝ်ႉ။ တႂ်ႈၵႃးၼႆႉၵေႃႈ ဢမ်ႇႁၼ်လႃႈ။ ၵဝ်ၵႄႈမႃး ဢၼ်ၼႆႉ။ ႁိူဝ်ႉၼေႃႈမႂ်း။ ဢၢႆႈၵလႃးၼႆႉ တွင်းတၼ်းလၵ်ႉလႄႈၼႆႉ ၵႃးၼႆႉမႃး။ ဢၢႆႈၵႅၵ်ႈမၼ်းၸိူင်ႉၼႆ တၼ်းၵႂၢင်ႈလႄႈၼႆႉမႃး။ လႅၼ်ႈဝႆးၵႄႈမႃး။ ဢမ်ႇၸႂ်ႈလၢႆးယင်းသွင်ႇၶိုၼ်းၼႃႇမႂ်း။ ၵဝ်ၼေႃႈ မႃးဝႆႉၺွပ်းလႆႈၵွၼ်ႇၵႂႃႇ ၽၵ်းၼိူဝ်ယွႆႈယွႆႈလူး။ ဢူဝ်း ဢီႈသင်ၼႆႉ ဢမ်ႇၸႂ်ႈလၢႆးယူႇၼႆႉ။ ၵႃးၵဝ် ၵဝ်တမ်းဝႆႉၵႃႈၼႆႉ မိူဝ်ႈၵႆႈ ၵဝ်ၵိုတ်းဝႆႉၵႃႈၼႆႉ။ ၵဝ်ၸႂ်ႈလႃႈ ၵႃးၵဝ်ႁၢႆယဝ်ႉၼႆႉ။ ဢၢႆႈၵလႃး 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 ၵိုတ်းလႄႈ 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 ၵဝ်မႃး ၵဝ်မႃး။ ဢႃးလူဝ်းဝႆႉ ဢႃးလူဝ်း မႃးႁႂ်ႈဝႆးၼႃႇမေႃႈ။ ဢႃးလူဝ်းဝႆႉ ႁႂ်ႈၵေႃႈမႃး ႁႂ်ႈလႅၼ်ႈၼႃႇ။ ၶိင်းပီႈၵေႃႈ မႃးႁႃၵၢင်ၵေႃႈ ဢမ်ႇႁၼ်ဝႃႈ။ ဢႃးလူဝ်းဝႆႉ ၸႂ်လမ်ပီႈ ၸႂ်ႁူဝ်ၼႆႉၵေႃႈ ထၢမ်ဝႃႈလႆႈ။ ဢႃးလူဝ်းဝႆႉ ၵလႃးၶႃႈ ဢၢႆႈလၢႆးသႂ်တႆးၼႆႉ ၶီႇၵၢင်ၵေႃႈ ပႅတ်ႈလႄႈ သႂ်ႇၺၢၼ်ႇၵၼ် ၶိုင်လၵ်ႉၵႃးပိူၼ်ႈဝႃႈ ယွၼ်ႉၼၼ်ၼႆၼေႃႈ။ ဢေႃႈ ၶီႇမၢင်ၼႆႉယဝ်ႉႁေး မႃးယဝ်ႉ မႃးၵိုတ်းၵၼ်ၼႆ လူင်းမႃးလႄႈ ဢၢႆႈလၢႆးသႂ် ဢၢႆႈလူင်းမႃးလႄႈ လူင်းမႃး မႃး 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 ဢၢႆႈထူဝ်းႁႃမႃးလႄႈ ဢၢႆႈထူဝ်းႁႃမႃးလႄႈ ဢၢႆႈတေသိုဝ်ႉၵႃးႁႃႉၼၼ်ႉၼႄႇ ထူဝ်း ႁဵတ်းတႄႉဝႆးဝႆး ၵမ်းၸဝ်ႈမႃးၼႆႉ။ ႁႄႇလူဝ်ႇ မႂ်းတေသိုဝ်ႉၵႃးဢမ်ႇၸႂ်ႈ ဢၢႆႈမႃးလႄႈ မႃးႁဵတ်းတႄႉလႄႈၼႆႉ မီးၵၼ်ၼၼ်ႉၼႄႇ။ ပႂ်ႉၵမ်းၼႆႉ ပႂ်ႉၵမ်းၼႆႉ ၵေႃႈတေၵႂႃႇၵူၺ်း။ ပႂ်ႉၵမ်းၵမ်း ဢူဝ်း ဢႃးလူဝ်း ၶိုဝ်းၼၼ်ႉ ထူဝ်းမႃးၼင်ႇၵလူး။ မီးလႃႈၼႆႉ ၵႃးမႃးထိုင် ငိုၼ်းၵေႃႈလူဝ်ႇထိုင်ၼႆ ၵမ်းလဵဝ်ၵမ်းဢေႃႈ။ မႃးလႄႈဢၢႆႈ မႃးသွင်ႇၼႆ သွင်ႇၵေႃႈ ၵေႃႈႁႃးၵေႃႈသွင်ႇမႃး ဝႆးဝႆးလႄႈ ဢၢႆႈ ဝႆးဝႆးလႄႈ ၵမ်းၶိင်းပီးမႃးႁႃၵၢင်ၶိုၼ်းၼႆႉ။ ၵဝ်ၵႅမ်ႈမႃး ဢေႈႁူဝ်း ဢီႈသင်ၼႆႉ ဢႃးလူဝ်း ၶဝ်လၵ်ႉမႃးလႅၵ်ႈတဵၵ်းငိုၼ်းၵၼ် ဢဝ် ၶႂ်ႈၸႂ်ဝႆႉလႃႇမႃး။ ႁိုဝ်ၵေႃႈ မၼ်းၵဵဝ်ႇၶွင်ႈၵၼ်တင်းၵႃးၵေႃႈ ၼႆၵေႃႈ ထၢင်ႇၼႆႉ ၶဝ်ထၢႆႇသိုဝ်ႉၶၢႆၵၼ်တင်းၵႃးၵေႃႈၼႆႉ။ ဢႃးလူဝ်း မီးလႃႇ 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 ငိုၼ်းႁၢႆ မီးလႃႇ ၽုၺ်ႇတူၺ်းလူး ၽုၺ်ႇတူၺ်းလူး။ ဢႃးလူဝ်း မၼ်းမႃးၸွမ်းမႃးဝႃႈ။ ဢႃးလူဝ်း မၼ်းမႃးၸွမ်းမႃး ၶႂ်ႈႁူႉႁိုဝ်။ ႁူဝ်း ယႃႇမီးၼႆလႃႇ ဢၢႆႈၵလႃး မီးၼႆလႃႇ။ ဢၢႆႈၼႆႉ လႅၼ်ႁၢဝ်ၼႆႉ။ ၵဝ်ၵႄႈ ၵဝ်ၵေႃႈတေႁူႉလႃႇ ဢၢႆႈ။ ၵဝ်ဢၼ်ၼႆႉၼႃႇၼႆႉ ဢဝ်မႃးယဵၼ်မႃးၸွမ်းၵႂႃႇ ၵဝ်ၸွမ်းမၼ်းမႃး ဢၢႆႈ။ မဵဝ်းငွမ်ႇၸႂ်ၸိူင်ႉၼႆလႄႈ ႁၢႆလၢႆးသႂ်လႆႈၶိုင်ႁၵ်းလင်ၵလႃးယဝ်ႉ လႄႈ ႁႄႉ ႁႃးလႆႈလႆႈၵိၼ်ယဝ်ႉၵႂႃႇ ႁႃးလႆႈလႆႈၵိၼ်ယဝ်ႉၵႂႃႇ ဢမ်ႇပၼ်မႂ်းလူး ဢၢႆႈ။ မီးသၢမ်ၵေႃႉၼႆႉ ၼမ်ၼႃႇလႃႈ မေႃႈသွင်ၵေႃႉ ပေႃးၵႂႃႇမေႃႈၼႆႉ ၽႄပၼ်ၵၼ်သွင်ဢၼ်ၵူၺ်း။ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈဢွၵ်ႇမႃးႁႃတႆးၵေႃႉယဝ်ႉ ႁေးၵေႃႈမႆႈတႄႉ။ ႁႄႇလူဝ်ႇ ႁိူၺ်း ဢၢႆႈ မႃးၼႄႈ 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 ၼႆႉ ဢၢႆႈလၢႆးသႂ်ၼႆႉၵေႃႈ မိူဝ်ႈလႃႈ ၺႃးၵိၼ်ၶၼ်ႁဵဝ်ႇၼႃႇ ၵေႃႈမႆႈတႄႉ လၵ်ႉၵႃးပိူၼ်ႈၼူၼ်ႉၼေႃႈ ပၢႆပေႃးၶႂ်ႈၶိုင်ႁၵ်း ပၼ်လင်တႆးၵေႃႉမၼ်းထႅင်ႈႁေ ၺႃးၵိၼ်ၶၼ်မၼ်း ၺႃးၵိၼ်ပီၼႆႉ ၶိုင်ၵၢၼ်ၶႃႈႁေယဝ်ႉ။